မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ပၢႆးဝူၼ်ႉၵေႃႉတူၵ်းသုမ်း လႄႈ ပၢႆးဝူၼ်ႉၵေႃႉဢွင်ႇမၢၼ် ၼႆၼၼ်ႉၶႃႈဢေႃႈ။ ႁဝ်းၶႃႈမႃးတူၺ်းၵၼ်ဢေႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးပၢႆးဝူၼ်ႉ မိူၼ်ၼင်ႇၵေႃႉတူၵ်းသုမ်းႁဵတ်းၼၼ်ႉၼႆၸိုင် ဢမ်ႇဝႃႈႁဝ်းၶႃႈတေႁဵတ်းသၢင်ႈၼႃႈၵၢၼ်သင်ၵေႃႈ တေႁူပ်ႉထူပ်းၺႃးလွင်ႈတူၵ်းသုမ်းၵူၺ်း ၼႆၼၼ်ႉၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ၵေႃႉတူၵ်းသုမ်းၼႆႉ မိူဝ်ႈၶဝ်ႁူပ်ႉထူပ်းပၼ်ႁႃလွင်ႈၶွင်ႉၶမ်ၼႆႉ ၶဝ်ၵူၺ်းၵုမ်ႇပွင်ႉယူႇတိၵ်းတိၵ်းၼေႃႈ ယဝ်ႉၵေႃႈၵႂႃႇၼႄးဝူတ်ႈၼႄးၵၢမ်ႇၶဝ်ၸိူင်ႉၼႆဢေႃႈ။ ၵေႃႉဢွင်ႇမၢၼ်ၶဝ်ၼၼ်ႉတႄႉၵေႃႈ မိူဝ်ႈၶဝ်ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၼၼ်ႉ ၶဝ်တေႁႃလၢႆးတၢင်းၵႄႈလိတ်ႈမၼ်းၼႆၶႃႈၼေႃႈ။ ၶဝ်တေဝႃႈလႆႈတွၼ်ႈသွၼ်ၼႆၼေႃႈ ၶဝ်တေဢမ်ႇၵုမ်ႇၵႂႃႇပွင်ႉႁႄၼႄးမဵဝ်းၼိုင်ႈယဝ်ႉ မဵဝ်းၼိုင်ႈယူႇတိၵ်းတိၵ်းၼႆၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူဝ်ႈၽွင်းတီႈၶဝ်ႁေႃႈလူတ်ႉၵႃးယူႇသေ လူတ်ႉၶဝ်ၵွႆ သမ်ႉပဵၼ်ၶၢဝ်းၾူၼ်တူၵ်းၼၼ်ႉၶႃႈၼေႃႈ ၵေႃႉတူၵ်းသုမ်းၼႆႉ ၶဝ်တေၵုမ်ႇၶၢင်းၵုမ်ႇပွင်ႉ ၵုမ်ႇပွင်ႉဝႃႈ ၸူၵ်ႈလၢပ်ႈဢမ်ႇလီ ၸိူင်ႉၼၼ်ၸိူင်ႉၼႆၼႆၼေႃႈ။ ၵူၺ်းၵႃႈဝႃႈ ၵေႃႉဢွင်ႇမၢၼ်ၶဝ်ၼၼ်ႉတႄႉ ၶဝ်တေႁႃလၢႆးတၢင်းမႃးမႄးလူတ်ႉၵႃးၶဝ် ၶဝ်တေႁႃၸွင်ႈမႃးၵင်ႈ ဢမ်ႇၼၼ်ၵေႃႈ ၶဝ်တေႁႃၸွင်ႈမႃးၵင်ႈ ဢမ်ႇၼၼ်ၵေႃႈ ယွၼ်းတၢင်းၸွႆႈထႅမ်တီႈပိူၼ်ႈ ႁဵတ်းၸိူင်ႉၼႆ။ ယွၼ်ႉပိူဝ်ႈၶဝ်တိုၼ်းယုမ်ႇယမ်ဝႃႈ ၵၢၼ်တီႈၼင်ႈႁႄပွင်ႉႁႄၼႄးဝူတ်ႈၼႄးၵၢမ်ႇယူႇၼႆႉ မၼ်းဢမ်ႇလႆႈၸွႆႈသင်ၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၶႃႈ ၵေႃႉတူၵ်းသုမ်းၼႆႉ ၶဝ်တေပႂ်ႉႁႂ်ႈမီးဢဵၼ်မီးႁႅင်း မီးၵူႈလွင်ႈတဵမ်ထူၼ်ႈယဝ်ႉ ၶဝ်ၸင်ႇၵွႆႈတႄႇၵၢၼ်တႄႇငၢၼ်း။ တွၼ်ႈတႃႇၵေႃႉဢွင်ႇမၢၼ်ၶဝ်တႄႉ ပဵၼ်သမ်ႉဝႃႈ ၶဝ်ဢမ်ႇမီးဢဵၼ်ႁႅင်းယႂ်ႇလူင်ၵႂႃႇယဝ်ႉ ၶဝ်တေၶတ်းၸႂ်တႄႇႁဵတ်းၵႂႃႇ ၵမ်းဢိတ်းၵမ်းဢွတ်းယဝ်ႉၼႆၶႃႈ။ ၶေႃႈထီႉသၢမ် ၵေႃႉတူၵ်းသုမ်းၼႆႉ တေၵူဝ်ၼႃႇၼႆၼေႃႈ ၵူဝ်လူမ်ႉ ၵူဝ်ၸိူင်ႉၼၼ်ၸိူင်ႉၼႆၼႆၼေႃႈ။ ၵေႃႉဢွင်ႇမၢၼ်ၶဝ်တႄႉ ၶဝ်ၵူဝ်ဢမ်ႇလႆႈၸၢမ်းတူၺ်းၵူၺ်းၼႆၶႃႈၼေႃႈ ၶဝ်တေၸၢမ်းတူၺ်းႁႃတိုဝ်ႉတၢင်းႁဵတ်းၼႆၶႃႈ။ ႁဝ်းလွင်ႈၼႆႉ ႁဝ်းၶႃႈတေႁၼ်မႅၼ်ႈၶႃႈၼေႃႈ မၢင်ၵေႃႉၼႆႉ ဢမ်ႇဝႃႈဝၼ်းလႂ် လိူၼ်လႂ် ပီလႂ် 10 ပီ 20 ပီၵေႃႈ ယင်းတိုၵ်ႉယူႇတီႈၵဝ်ႇတီႈလဵဝ်ၵူၺ်းၼၼ်ႉၼႃႇၼေႃႈ။ သမ်ႉ ပိူၼ်ႈႁွင်ႉဝႃႈ ၼႄးဝူတ်ႈၼႄးၵၢမ်ႇတူဝ်ၸဝ်ႈၵဝ်ႇႁႄၼႆ ၵူၺ်းၵႃႈဢမ်ႇဝၢႆႇတူၺ်းဝႃႈ ပၢႆးဝူၼ်ႉလႄႈ လွင်ႈႁဵတ်းသၢင်ႈၸဝ်ႈၵဝ်ႇၼၼ်ႉ ပဵၼ်ႁိုဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶႂ်ႈလႆႈတိုဝ်ႉတၢင်းမႂ်ႇ လႆႈလွင်ႈၶိုၼ်ႈယႂ်ႇ ႁဝ်းၵေႃႈတေလႆႈႁတ်းႁၢၼ်ၼႆၶႃႈ။ ၶေႃႈထီႉသီႇၶႃႈ ၵေႃႉတူၵ်းသုမ်းၼႆႉ တေမီးၶေႃႈဢၢင်ႈၼမ်ၼႃႇၼႆၶႃႈၼေႃႈ။ ၼႂ်းပိုၼ်ႉတီႈပီႈၼွင်ႉၶႃႈ တေဝႃႈၸိူင်ႉႁိုဝ်ၵေႃႈဢမ်ႇႁူႉဝႃႈ မိူၼ်ၸိူင်ႉၼင်ႇ ပေႃးဝႃႈတေႁဵတ်းသင်သေမဵဝ်းမဵဝ်းၼႆၵေႃႈ ၵမ်းၵေႃႈၵႂႃႇလၢတ်ႈဝႃႈ ၵူဝ်မၼ်းပဵၼ်ၼႆဢိူဝ်ႈ ၵူဝ်မၼ်းပဵၼ်ၼႆဢိူဝ်ႈ ယွၼ်ႉပိူဝ်ႈၼၼ်ဢိူဝ်ႈ ယွၼ်ႉပိူဝ်ႈၼႆဢိူဝ်ႈၼႆ ၵုမ်ႇႁႃတၢင်းလႄႈတၢင်းဢွၵ်ႇမၼ်းယူႇတႃႇသေႇၸိူင်ႉၼႆၶႃႈ။ ၵေႃႉဢွင်ႇမၢၼ်ၶဝ်တႄႉ ၶဝ်တေႁႃလွၵ်းလၢႆးမၼ်းယူႇတႃႇသေႇၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ ၵေႃႉတူၵ်းသုမ်းၼႆႉ ၶဝ်ယုမ်ႇယမ်ဝႃႈ မၼ်းယၢပ်ႇၼႃႇ တႃႇတေႁဵတ်းသင်ၼႆႉ မၼ်းဢမ်ႇငၢႆႈ တႃႇတေပဵၼ်ၵႂႃႇလႂ်ၵေႃႈဢမ်ႇငၢႆႈၼႆ ၶဝ်တေဝူၼ်ႉႁၼ်ထိုင်ပဵၼ်လွင်ႈယၢပ်ႇဝႆႉၵွၼ်ႇယဝ်ႉၼႆၶႃႈ။ ၵေႃႉဢွင်ႇမၢၼ်ၶဝ်တႄႉၵေႃႈတေဝႃႈ တေလႆႈတႄႇတီႈလႂ် တေလႆႈႁဵတ်းသင်ၸိူင်ႉႁိုဝ်ၼႆဢေႃႈ။ ၵမ်းၼႆႉၶေႃႈထီႉႁူၵ်းၶႃႈ ၵေႃႉတူၵ်းသုမ်းၼႆႉၼႆ တေၸိူၵ်ႈတႅၵ်ႈၼိူင်းတင်းပိူၼ်ႈႁဵတ်းၼႆၶႃႈၼေႃႈ။ တေၸိူၵ်ႈတႅၵ်ႈၼိူင်းတင်းပိူၼ်ႈ ဝႃႈသင်ဝႃႈႁဵတ်းၼႆၼေႃႈ။ မၢင်ပွၵ်ႈမၢင်လႂ် ပေႃးႁၼ်ပိူၼ်ႈလႆႈလီလႆႈပဵၼ်လိူဝ်သေတူဝ်ၸဝ်ႈၵဝ်ႇၼႆၵေႃႈ သမ်ႉၵႂႃႇဝႃႈႁင်းပိူၼ်ႈႁေ ႁဵတ်းၼႆၼေႃႈ။ ၵႂႃႇယွင်ႈဢၢမ်းပိူၼ်ႈတႄႉ ဢမ်ႇၸႂ်ႈၼႃႇ၊ ၵႂႃႇဝႃႈႁင်းပိူၼ်ႈ ၵႂႃႇႁႃတၢင်းၽိတ်းပိူၼ်ႈ ၵႂႃႇသႂ်ႇႁၢႆႉပိူၼ်ႈ ႁဵတ်းၼႆၵေႃႈမီးၼၼ်ႉၼႃႇ။ ၵူၺ်းၵႃႈဝႃႈ ၵူၼ်းၵေႃႉဢွင်ႇမၢၼ်ၶဝ်ၼၼ်ႉတႄႉၵေႃႈၼႆ ၶဝ်တေဢမ်ႇၵႂႃႇတႅၵ်ႈၼိူင်းတင်းပိူၼ်ႈ လႄႈ ၶဝ်တေဢမ်ႇမီးၶၢဝ်းယၢမ်းၵႂႃႇသႄႉၵႂႃႇထတ်းပိူၼ်ႈ၊ ၶဝ်ၵူၺ်းတေတိူဝ်းပူၵ်းပွင်တူဝ်ၸဝ်ႈၵဝ်ႇၶဝ် ၵႂႃႇယူႇၵူႈမိူဝ်ႈၵူႈဝၼ်းၵူၺ်း ႁဵတ်းၼႆၶႃႈ။ ၵူၼ်းၵူႈၵေႃႉမီးၵႃႈၶၼ်ၼႂ်းတူဝ်ၽႂ်မၼ်းၶႃႈ၊ မၼ်းယူႇတီႈဝႃႈ ႁဝ်းၼၼ်ႉၸွင်ႇမေႃဝႆႉၵႃႈၶၼ်တူဝ်ႁဝ်းၶႃႈ ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ၶေႃႈထီႉၸဵတ်းၶႃႈ ၵေႃႉတူၵ်းသုမ်းၶဝ်ၼႆႉ ၶဝ်တေပႂ်ႉတိုဝ်ႉတၢင်းယူႇတႃႇသေႇၼေႃႈ။ မိူၼ်ၸိူင်ႉၼင်ႇ ၸၢတ်ႈပၢၼ်ၶဝ် ဝၼ်းမိူဝ်ႈၼႆႉ ပဵၼ်လီပဵၼ်ၼႆၼႆ ဢမ်ႇမိူၼ်ၸႂ်ၼႆ ၶဝ်ၵေႃႈတေၵႂႃႇၼႄးပိူၼ်ႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ တေယၢမ်ႈငိၼ်းၶႃႈၼေႃႈ ၵႂႃႇၼႄးဝႃႈ ယွၼ်ႉပိူဝ်ႈ ဝၢၼ်ႈမိူင်းႁဝ်းဢမ်ႇလီ ၽူႈၼမ်းႁဝ်းဢမ်ႇလီ ပေႃႈမႄႈႁဝ်းဢမ်ႇလီ ပီႈၼွင်ႉႁဝ်းဢမ်ႇလီ တိုဝ်ႉတၢင်းႁဝ်းၵေႃႈဢမ်ႇလီၼႆ ၵႂႃႇၼႄးယူႇတိၵ်းတိၵ်း ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ ၵေႃႉဢွင်ႇမၢၼ်ၶဝ်ၼႆႉ ၶဝ်ဢမ်ႇၵႂႃႇၼႄးၽႂ်ၶႃႈ။ ၶဝ်သၢင်ႈဢၼႃႇၵၢတ်ႈ ဢၼႃႇၶူတ်ႉ လူၺ်ႈတူဝ်ၸဝ်ႈၵဝ်ႇၶဝ်ၼၼ်ႉ ၵမ်းလဵဝ်ယဝ်ႉၼႆၶႃႈၼေႃႈ။ ၶေႃႈထီႉၸဵတ်းၼႆႉၶႃႈၼႃႇ ႁဝ်းၶႃႈလႆႈတွၼ်ႈသွၼ်ၸိူင်ႉႁိုဝ်ၼႆ ဢၼ်ၶႂ်ႈပၼ်ႁႅင်းလႄႈ ပၼ်တိုဝ်ႉတၢင်းၵူၼ်းၼုမ်ႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ၵူၼ်းၼုမ်ႇႁဝ်းၶႃႈ ပေႃးလူဝ်ႇလႆႈၵႂႃႇ ၼႄးတႂ်ႈၼႄးၼိူဝ် ဝႃႈယွၼ်ႉပိူဝ်ႈၸိူင်ႉၼၼ်လႄႈၸိူင်ႉၼႆလႄႈ ၸၢတ်ႈပၢၼ်ႁဝ်းၼႆႉ ပဵၼ်ၼႆပဵၼ်ၼႆၼႆ ယွၼ်ႉပိူဝ်ႈဝႃႈ ႁဝ်းၶႃႈၵႂႃႇၼႄး ၵုမ်ႇၵႂႃႇၼႄးယူႇ မၼ်းၵေႃႈဢမ်ႇလႆႈလွင်ႈတၢင်းသင်ၶႃႈၼေႃႈ။ ဢၼ်လမ်ႇလွင်ႈမၼ်းၼႆႉ တူဝ်ၸဝ်ႈၵဝ်ႇလူဝ်ႇလႆႈလူႉႁဵတ်းယဝ်ႉၶႃႈၼေႃႈ။ ၶတ်းၸႂ်ၸုၵ်းမၼ်ႈၼိူဝ်တူဝ်ၸဝ်ႈၵဝ်ႇၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ ၵူၼ်းတႆး ၵူၼ်းၼုမ်ႇတႆး တီႈဢၼ်ၵတ်ႉၶႅၼ်ႇၼႆႉၵေႃႈ မီးတင်းၼမ်ၶႃႈလူးၼေႃႈ။ ၸွင်ႇမႅၼ်ႈႁိုဝ် ၵွပ်ႈၼၼ်လႄႈ ၶႂ်ႈပၼ်ႁႅင်းၵူႈၵေႃႉၶႃႈၼေႃႈ ၼႂ်းၶေႃႈထီႉၸဵတ်းၼႆႉၶႃႈ။ ၵမ်းၼႆႉ ၶေႃႈထီႉပႅတ်ႇၶႃႈ ၵူၼ်းတူၵ်းသုမ်းၶဝ်ၼႆႉ တေဝူၼ်ႉဝႃႈ ၵႃႈၼႆႉၵေႃႈလီယဝ်ႉ ပဵင်းပေႃးယဝ်ႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၵေႃႉဢွင်ႇမၢၼ်ၶဝ်ၼႆႉ ၶဝ်တိုၼ်းဢမ်ႇမီးလွင်ႈပဵင်းပေႃး မိူဝ်ႈလဵဝ်ၼႆႉ ၶဝ်တိုၼ်းႁႃလၢႆးတၢင်းႁႂ်ႈမၼ်းလီၵႂႃႇတိၵ်းတိၵ်းၶႃႈ။ မိူဝ်ႈၼႆႉတေလႆႈလီလိူဝ်မိူဝ်ႈဝႃး မိူဝ်ႈၽုၵ်ႈတေလႆႈလီလိူဝ်မိူဝ်ႈၼႆႉၼႆ ၶဝ်တိုၼ်းဝူၼ်ႉၸိူင်ႉၼႆယူႇတႃႇသေႇ ႁဵတ်းၼႆၶႃႈဢေႃႈ။ ၼႂ်းၶေႃႈထီႉပႅတ်ႇၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၵၢၼ်မိူင်းၵေႃႈ ယဵင်ႈၶႅၼ်းလမ်ႇလွင်ႈၶႃႈၼေႃႈ။ ပေႃးႁဝ်းၶႃႈဝူၼ်ႉဝႃႈ ၵႃႈၼႆႉလီယဝ်ႉၼႆ ႁဝ်းၶႃႈဢမ်ႇၵႂႃႇတၢင်းၼႃႈထႅင်ႈ ဢမ်ႇၶႅင်ႇၵႂႃႇတၢင်းၼႃႈထႅင်ႈၼႆ ပေႃးဝၼ်းၼိုင်ႈမႃး ပိူၼ်ႈၵေႃႈတေၶၢမ်ႈပူၼ်ႉႁဝ်းၵႂႃႇၶႃႈၼေႃႈ။ ဢမ်ႇဝႃႈၵၢၼ်မိူင်းၵေႃႈယဝ်ႉ ၵၢၼ်ဢီႈသင်ၵေႃႈယဝ်ႉ ၵၢၼ်ၶၢဝ်ႇၵေႃႈယဝ်ႉ ၼၼ်ႉၶႃႈၼႃႇၼေႃႈ။ ၵူၼ်းႁဝ်းၶႃႈၼႆႉ ယူႇတီႈၵဝ်ႇဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈၵႂႃႇတၢင်းၼႃႈတိၵ်းတိၵ်းၶႃႈ။ မိူၼ်ၼင်ႇတီႈမိူင်းသိင်ႇၵႃႇပူဝ်ႇၼႆႉၶႃႈၼေႃႈ ပေႃးၶႃႈတွင်ႉၽိတ်းၼႆ ၶဝ်ၵေႃႈပူင်သွၼ်ပၼ်ၵူၼ်းမိူင်းၵူၼ်းၼုမ်ႇၶဝ်ၶႃႈၼေႃႈဝႃႈ မိူဝ်ႈၼႆႉတေလႆႈလီလိူဝ်မိူဝ်ႈဝႃး မိူဝ်ႈၽုၵ်ႈတေလႆႈလီလိူဝ်မိူဝ်ႈၼႆႉ ႁဵတ်းၼႆၶႃႈ။ ၵမ်းၼႆႉ ၶေႃႈထီႉၵဝ်ႈၶႃႈၼေႃႈ ၵူၼ်းတူၵ်းသုမ်းၶဝ်ၼႆႉ ပေႃးပိူၼ်ႈလၢတ်ႈသင်ဝႃႈသင်ၼႆ ၶဝ်ၵေႃႈတေမႃးတုမ်ႉတိူဝ်ႉမႃးႁူဝ်ၸႂ်ၶဝ်သေလႄႈ ၶဝ်တေၸႂ်လဵၵ်ႉၸႂ်ၼွႆႉၵႂႃႇယူႇယဝ်ႉၶႃႈၼေႃႈ တေယွမ်းၵၢၼ်ႉၵမ်းလဵဝ် ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ၵူၼ်းဢွင်ႇမၢၼ်ၶဝ်ၼႆႉတႄႉၵေႃႈ ၵူၼ်းဢွင်ႇမၢၼ်ၶဝ်ၼႆႉ ၶေႃႈၵႂၢမ်းတီႈဢၼ်ပိူၼ်ႈလၢတ်ႈပိူၼ်ႈထတ်းသၢင် ပေႃးဝႃႈမၼ်းမီးႁဵတ်ႇမီးၽူၼ် ပဵၼ်လွင်ႈပဵၼ်တၢင်းတႄႉ ၶဝ်တေဢဝ်မႃးပူၵ်းပွင်တူဝ်ၸဝ်ႈၵဝ်ႇၶဝ်ၵႂႃႇ။ သင်ဝႃႈပဵၼ်ၵႂၢမ်းလၢတ်ႈတီႈဢမ်ႇၶဝ်ႈၶိုၵ်ႉၶဝ်ႈပေၶဝ်ႈႁၢင်ႈၼႆ ၶဝ်ဢမ်ႇမႃးသႂ်ႇၸႂ် ၶဝ်တေဢမ်ႇဢဝ်မႃးသႂ်ႇၸႂ်ႁႂ်ႈသုမ်းၶၢဝ်းယၢမ်းၼႆၶႃႈ။ ၵမ်းၼႆႉ ၶေႃႈထီႉ 10 ၶႃႈ ၵေႃႉတူၵ်းသုမ်းၶဝ်ၼႆႉ တေလၢတ်ႈဝႃႈ ႁဝ်းၼႆႉဢမ်ႇၵတ်ႉၶႅၼ်ႇၼႆၼေႃႈ တေၵႂႃႇၼႄတူဝ်ၸဝ်ႈၵဝ်ႇ ႁဝ်းၼႆႉဢမ်ႇၵတ်ႉၶႅၼ်ႇ ႁဝ်းၼႆႉဢမ်ႇၵၢမ်ႇလီ သင်သင်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႉဢွင်ႇမၢၼ်ၶဝ်တႄႉၵေႃႈ ၶဝ်တေလၢတ်ႈဝႃႈ ႁဝ်းဢမ်ႇပႆႇၵတ်ႉၶႅၼ်ႇ ၵူၺ်းၼႃႇ ႁဝ်းတေၽိုၵ်းႁႂ်ႈႁဝ်းၵတ်ႉၶႅၼ်ႇ ၶဝ်တေလၢတ်ႈၸိူင်ႉၼႆၼႆၶႃႈ။ ၶေႃႈထီႉ 11 ၶႃႈ ၵူၼ်းတူၵ်းသုမ်းၶဝ်ၼႆႉ ၶဝ်တေႁႃတၢင်းလတ်းၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ပႆသဵၼ်ႈတၢင်းလတ်းႁဵတ်းၼႆလႆႈၼေႃႈ။ ၵူၺ်းၵႃႈ ၵူၼ်းဢွင်ႇမၢၼ်ၶဝ်တႄႉ ၶဝ်တေဢမ်ႇပႆသဵၼ်ႈတၢင်းလတ်းၼႆၶႃႈၼေႃႈ။ ၶဝ်တေၶတ်းၸႂ်ဢမ်ႇပႆသဵၼ်ႈတၢင်းလတ်း ၵွပ်ႈပိူဝ်ႈဝႃႈ သဵၼ်ႈတၢင်းလတ်းဢၼ်ဝႃႈၼႆႉ မၼ်းလတ်းလႆႈမဵၼ်ပဵၼ်မၢင်မိူဝ်ႈမၢင်ပွၵ်ႈၵူၺ်း မၼ်းဢမ်ႇၸၢင်ႈပဵၼ်ထႃႇဝရယိုၼ်းယၢဝ်းႁဵတ်းၼႆၼေႃႈ။ ၵွပ်ႈၼၼ်လႄႈ ၵူၼ်းလၵ်းလႅမ်ၶဝ်တႄႉၵေႃႈ ၶဝ်တေငိူင်ႉဝႄႈလွင်ႈၸိူဝ်းၼႆႉၶႃႈ။ ၶေႃႈထီႉ 12 ၶႃႈၼေႃႈ ၵူၼ်းတူၵ်းသုမ်းၶဝ်ၼႆႉ တေၵႆႉၵႂႃႇၼႄဝူတ်ႈၼႄၵၢမ်ႇၶႃႈ ၵၢမ်ႇပဵၼ်ၼီႈပဵၼ်ၼႆၼေႃႈ။ ၵူၼ်းဢွင်ႇပေႉၶဝ်တႄႉၵေႃႈ ၶဝ်တေယုမ်ႇယမ်ၼႂ်းလွင်ႈတၢင်းၶတ်းၸႂ်ၶဝ်ၼႆၶႃႈ။ ၶေႃႈထီႉ 13 ၶႃႈ ၵေႃႉတူၵ်းသုမ်းၶဝ်ၼႆႉ ၶဝ်ၵူဝ်လွင်ႈလႅၵ်ႈလၢႆႈၼႃႇၼႆၶႃႈၼေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼေႃႈ မၢင်ၵေႃႉၼႆႉ 1 ပီၵေႃႈမိူၼ်ၼႆ 10 ပီၵေႃႈမိူၼ်ၼႆ 20 ပီၵေႃႈမိူၼ်ၼႆ မိူၼ်ၼႆယူႇတိၵ်းတိၵ်းဢႃႈ ဢမ်ႇယွမ်းလႅၵ်ႈလၢႆႈ ၵူၺ်းဢမ်ႇၵႃး တူဝ်ၶဝ်ၵေႃႈၵူဝ်လွင်ႈလႅၵ်ႈလၢႆႈႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၵူၼ်းဢွင်ႇပေႉၶဝ်ၼႆႉ ၵူၼ်းဢွင်ႇမၢၼ်ၶဝ်ၼႆႉတႄႉ ၶဝ်ဢမ်ႇၵူဝ်လွင်ႈလႅၵ်ႈလၢႆႈၶႃႈၼႃႇ။ ၶဝ်တေမီးလွင်ႈၶဵင်ႇတႃႉယူႇတႃႇသေႇ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၼေႃႈ မိူၼ်ၼင်ႇတီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ မၢင်ပွၵ်ႈၼႆႉ ပိူၼ်ႈႁဵတ်းၵၢၼ် ပိူၼ်ႈႁဵတ်းသင်ၸိူဝ်းၼႆႉၶႃႈၼႃႇ ပိူၼ်ႈတေဢမ်ႇႁဵတ်းတင်းၸူဝ်ႈ ႁဵတ်းတီႈၵဝ်ႇတီႈလဵဝ်လႄႈ ၸိူဝ်းၼႆႉၵေႃႈ တေဢမ်ႇပေႃးႁၼ်ၶႃႈၼေႃႈ။ ပိူၼ်ႈတေမီးလွင်ႈလႅၵ်ႈလၢႆႈ မိူၼ်ၸိူင်ႉၼင်ႇဝႃႈ 4 ပီ 5 ပီ ႁဵတ်းတီႈၼႆႈ ထႅင်ႈ 5-6 ပီ ႁဵတ်းထႅင်ႈတီႈၼႆႉ ၶဝ်တေမီးလွင်ႈလႅၵ်ႈလၢႆႈ ႁဵတ်းၼႆၼႃႇၼေႃႈ မၢင်ၵေႃႉၶႃႈၵေႃႈၼေႃႈ ႁဝ်းဝႃႈ။ ၵွပ်ႈၼၼ်လႄႈ ဢၼ်ၶႂ်ႈလၢတ်ႈတႄႉၵေႃႈ ယႃႇပေၵူဝ်လွင်ႈလႅၵ်ႈလၢႆႈၼႆၶႃႈ။ ၶေႃႈထီႉ 14 ၵူၼ်းတူၵ်းသုမ်းၶဝ်ၼႆႉ ၶဝ်တေဝူၼ်ႉထိုင်မိူဝ်ႈၵွၼ်ႇ မိူဝ်ႈၵွၼ်ႇတီႈပူၼ်ႉမႃးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇတီႈပူၼ်ႉမႃးၼၼ်ႉ ၶဝ်ယၢမ်ႈၸႂ်လဵၵ်ႉၸိူင်ႉႁိုဝ် ၶဝ်ယၢမ်ႈတိူဝ်ႉၸႂ်ၸိူင်ႉႁိုဝ် ၶဝ်ယၢမ်ႈၸဵပ်းၸႂ်ၸိူင်ႉႁိုဝ်ၼႆ ၶဝ်တေယူႇၸွမ်းမိူၼ်ၼၼ်ယူႇတိၵ်းတိၵ်း ၵုမ်ႇဝူၼ်ႉထိုင်ယူႇတိၵ်းတိၵ်း ၶဝ်တေဢမ်ႇမေႃပွႆႇဝၢင်းႁဵတ်းၼႆၶႃႈ။ ၵူၼ်းဢွင်ႇမၢၼ်ၶဝ်ၼႆႉတႄႉၵေႃႈ မိူဝ်ႈပူၼ်ႉမႃးၼၼ်ႉ ၶဝ်ဢဝ်ပဵၼ်တွၼ်ႈသွၼ်ၼႆ မိူဝ်းၼႃႈတေပဵၼ်ႁိုဝ်ၼႆ ၶဝ်တေပႆၵႂႃႇတၢင်းၼႃႈၵူၺ်းၼႆၶႃႈ။ ၶေႃႈထီႉ 15 ၶႃႈ ၵူၼ်းတူၵ်းသုမ်းၶဝ်ၼႆႉ ၶဝ်တေဝူၼ်ႉႁၼ်တူဝ်ၸဝ်ႈၵဝ်ႇၶဝ် ပဵၼ်တူဝ်ထီႉၼိုင်ႈၼႆၶႃႈၼေႃႈ။ ၵူၼ်းဢွင်ႇမၢၼ်ၶဝ်တႄႉၵေႃႈ ၶဝ်တေဝူၼ်ႉတွၼ်ႈတႃႇတူဝ်ၸဝ်ႈၵဝ်ႇၶဝ်ၵူၺ်းဢမ်ႇၵႃး ၶဝ်တေၶတ်းၸႂ်ၸွႆႈထႅမ်ပၼ်ပႃးၼႂ်းတူင်ႇဝူင်းၶဝ်ယူႇယဝ်ႉၼႆၶႃႈ။ ၶေႃႈထီႉ 16 ၶႃႈ ၵူၼ်းတူၵ်းသုမ်းၼႆႉ ၵေႃႉတူၵ်းသုမ်းၼႆႉၶႃႈ ၶဝ်တေၶီႈၵူဝ်ၼႃႇၼၼ်ႉၼႃႇၼေႃႈ။ ၶဝ်တေၵူဝ်ၼႃႇ ယဝ်ႉၵေႃႈ ၶဝ်ၵေႃႈဢမ်ႇပေႃးမၼ်ႈၸႂ်ၼိူဝ်တူဝ်ၸဝ်ႈၵဝ်ႇပႃးၼႆဢေႃႈ။ ၵေႃႉဢွင်ႇမၢၼ်ၶဝ်တႄႉၵေႃႈ ၶဝ်တေမီးယိူင်းဢၢၼ်းယိူင်းမၢႆယူႇတႃႇသေႇ ၼႂ်းသဵၼ်ႈတၢင်းတီႈၶဝ်ပႆ။ ၶေႃႈထီႉ 17 ၶႃႈ ၵေႃႉတူၵ်းသုမ်းၼႆႉ ပေႃးမီးပၼ်ႁႃမႃးၵေႃႈ ဢမ်ႇႁူႉလၢႆးတၢင်းတႃႇတေၵႄႈၶႃႈ။ မၢင်ပွၵ်ႈၼႆႉ ႁူပ်ႉထူပ်းပၼ်ႁႃဢၼ်ၼိုင်ႈသွင်ဢၼ်ႁေၵေႃႈ ယဝ်ႉယႃႇလီငၢမ်းၵႂႃႇၵေႃႈမီးၶႃႈၼေႃႈ။ မိူၼ်ၸိူင်ႉတူဝ်ယၢင်ႇ မၼ်းတေႁဵတ်းၶူင်းၵၢၼ်သေမဵဝ်းမဵဝ်း ႁဵတ်းၵၢၼ်သင်သေမဵဝ်းမဵဝ်း ပေႃးဝႃႈမီးပၼ်ႁႃမႃးၼႆၵေႃႈ ၶူင်းၵၢၼ်ၵေႃႈလႆႈၵိုတ်းၵႂႃႇၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၵူၼ်းဢွင်ႇမၢၼ်ၶဝ်တႄႉၵေႃႈ ၶဝ်ႁၼ်ပၼ်ႁႃၼႆႉ မၼ်းပဵၼ်လွင်ႈတီႈ လွင်ႈၶဵင်ႇတႃႉၸိူင်ႉၼႆၶႃႈၼေႃႈ။ ၶေႃႈထီႉ 18 ၶႃႈ ၵေႃႉတူၵ်းသုမ်းၶဝ်ၼႆႉ ၶဝ်တေထၢမ်ဝႃႈ ႁဵတ်းသင်လႆႈပဵၼ်တူဝ်ၸဝ်ႈၵဝ်ႇ ႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈမီးပၼ်ႁႃ ဢမ်ႇၼၼ်ၵေႃႈ မီးသင်သေ လွင်ႈလွင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးယဝ်ႉၼႆ ၶဝ်ၵေႃႈတေမီးၵႂၢမ်းထၢမ် မိူၼ်ၼင်ႇတူဝ်ယၢင်ႇပိူင်တႅၵ်ႈမၼ်း ပိူၼ်ႈႁႂ်ႈၶဝ်ႁဵတ်းၸိူင်ႉၼၼ် ပဵၼ်ႁဵတ်းၼႆ လၢတ်ႈၸိူင်ႉၼႆ ဝႃႈၸိူင်ႉၼႆၼႆ ၶဝ်ၵေႃႈတေထၢမ်ဝႃႈ ႁဵတ်းသင်လႄႈ တွင်ႈပဵၼ်တူဝ်ႁဝ်း လႆႈႁဵတ်းလႆႈသၢင်ႈႁဵတ်းၸိူင်ႉၼႆၼႆၼႃႇၼေႃႈ။ ၵူၺ်းၵႃႈဝႃႈ ၵူၼ်းဢွင်ႇမၢၼ်ၶဝ်ၼႆႉတႄႉၵေႃႈ ႁဝ်းတေလႆႈႁဵတ်းၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဝ်းတေလႆႈၸွႆႈလႆႈထႅမ်ၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈမီးၵူၼ်းမႃးပၼ်ၵၢၼ်သင်သေမဵဝ်းမဵဝ်းၶႃႈၼေႃႈ ၵေႃႉတူၵ်းသုမ်းၶဝ်ၼႆႉ ၶဝ်တေမီးပၢႆးဝူၼ်ႉလႄႈ ဢၵျၢင်ႉတီႈဝႃႈ ယွၼ်ႉပိူဝ်ႈသင်လႄႈ ပဵၼ်ႁဝ်းတေလႆႈႁဵတ်းၼႆၼၼ်ႉၼႃႇၼေႃႈ။ ၵေႃႉဢွင်ႇမၢၼ်ၶဝ်တႄႉ ၶဝ်တေမီးပၢႆးဝူၼ်ႉဝႃႈ ၶႃႈတေလႆႈၸွႆႈထႅမ်ၸိူင်ႉႁိုဝ် ၶႃႈတေလႆႈႁဵတ်းသၢင်ႈၸိူင်ႉႁိုဝ် ၶဝ်တေထၢမ်ႁဵတ်းၼႆၼႆၶႃႈဝႃႈၼေႃႈ။ ပၢႆးဝူၼ်ႉ ဢၢႆႇတီႇယႃႇၼႆႉ မၼ်းၵေႃႈတေပိူင်ႈၵၼ်ၸိူင်ႉၼင်ႇၼႆယဝ်ႉၼႆၶႃႈ။ လွင်ႈႁဵတ်းသၢင်ႈမၢင်မဵဝ်းမဵဝ်းၼႆႉ ပဵၼ်သမ်ႉဝႃႈ မၼ်းဢမ်ႇၸႂ်ႈၼႃႈတီႈပုၼ်ႈၽွၼ်းႁဝ်းၼႆသေတႃႉ ပေႃးဝႃႈႁဝ်းလႆႈႁဵတ်းသၢင်ႈၵႂႃႇ ႁဝ်းၵေႃႈလႆႈတၢင်းႁူႉၵူၺ်းဢမ်ႇၵႃး လႆႈတူဝ်ထူပ်းလႄႈ လႆႈသၢင်ႈၼႅင်ႈသၢၼ်ၸိူင်ႉၼႆပႃးထႅင်ႈ လူးၵွၼ်ႇယဝ်ႉၼႆၶႃႈဢေႃႈ။ ၽႂ်လႆႈတီႈမီးပၢႆးဝူၼ်ႉၸိူင်ႉႁိုဝ်ၶႃႈၼေႃႈ မၼ်းၵေႃႈတေၸၼ်ဢဝ်ၸၢတ်ႈပၢၼ်ႁဝ်းၼၼ်ႉ ၵႂႃႇၸွမ်းၸိူင်ႉၼၼ်ယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ 18 ၶေႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆၶႃႈၼေႃႈ။ လိုၼ်းသုတ်းတႄႉၵေႃႈ ၶႂ်ႈယွၼ်းၽၢၵ်ႇဝႃႈ ယႃႇပေၵူဝ်လွင်ႈတူၵ်းသုမ်းၼႆၶႃႈၼေႃႈ။ ႁဝ်းႁဵတ်းသၢင်ႈသင်သေဢမ်ႇဝႃႈ ဝၼ်းမိူဝ်ႈၼႆႉ ႁဝ်းဢမ်ႇပႆႇဢွင်ႇမၢၼ်ၼႆၵေႃႈ ယႃႇပေၼႅတ်ႈယွၼ်ႇၸႂ်ၼႆၶႃႈ။ သင်ဝႃႈႁဝ်းၶႃႈဢမ်ႇၵိုတ်းလွင်ႈၶတ်းၸႂ် ဝၼ်းၼိုင်ႈလွင်ႈဢွင်ႇမၢၼ်တေပဵၼ်ၶွင်ႁဝ်းယူႇၼႆၶႃႈဢေႃႈ။ ယွၼ်းပၼ်ႁႅင်းၵူႈၵေႃႉၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈပႃႈၽၼ်းဢွၵ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ပေႃႈပီႈၼွင်ႉၶႃႈ ဢၼ်ထိုင်ဝႃႈပဵၼ်ၽွၼ်းလီလႄႈ မီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။